မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ တေမႃးတေႃႉတႆႇၶႆႈၼႄပီႈၼွင်ႉၶဝ် ၽွၼ်းလီၽွၼ်းၸႃႉၵေႃႇၽီႇ မီးၸိူင်ႉႁိုဝ်ၼႆၶႃႈဢေႃႈ။ ဢမ်ႇဝႃႈၸိုင်ႈမိူင်းလႂ်တီႈလႂ်ၵေႃႈယဝ်ႉ ၵေႃႇၽီႇၼႆႉ လႆႈဝႃႈပဵၼ်တၢင်းၵိၼ်ဢၼ်ၵူၼ်းႁဝ်းသူင်ၵၼ်ၵိၼ်မဵဝ်းၼိုင်ႈလႄႈ ပဵၼ်တၢင်းၵိၼ်ဢၼ်ၶၢတ်ႇဢမ်ႇလႆႈ တွၼ်ႈတႃႇၵူၼ်းႁဵတ်းၵၢၼ်လုမ်းၶဝ်ၵေႃႈဝႃႈလႆႈၼၼ်ႉယဝ်ႉ။ ၵူၺ်းၵႃႈ ၵေႃႇၽီႇၼႆႉ ဢမ်ႇၸႂ်ႈဝႃႈတႄႇမီးၽွၼ်းလီမၼ်းၵူၺ်း ၽွၼ်းၸႃႉမၼ်းၵေႃႈမီးမႃးၸွမ်းယူႇယဝ်ႉ။ ၽွၼ်းလီၵေႃႇၽီႇ မၢႆၼိုင်ႈ ႁဵတ်းႁႂ်ႈလိူတ်ႈၼႂ်းဢွၵ်းဢေႃလႅၼ်ႈလႆႈလီ ၽိူမ်ႉထႅမ်ၼမ်ႉၵတ်ႉ လွင်ႈႁဵတ်းၵၢၼ်ဢွၵ်းဢေႃလီမႃး ၸွမ်းလူၺ်ႈဢၢႆၵေႃႇၽီႇၼၼ်ႉ တေၸွႆႈတုမ်ႉပၼ်တီႈဢွၵ်းဢေႃႁဵတ်းၵၢၼ်ဝႆး မီးသမႃႇထိမႃးလႄႈ မိူဝ်ႈၵိၼ်ၵေႃႈ တူဝ်ၶိင်းတေမီးလွင်ႈတူင်ႉတိုၼ်ႇ ၸွႆႈၵႄႈၶႆၵၢမ်ႇၼိူဝ်ႉဢူၼ်ႈဢွၼ်ႇၼၼ်ႉ မီးႁႅင်းမႃးသေ ထႅမ်ပၼ်ဢဵၼ်ႁႅင်း ႁႂ်ႈႁဵတ်းၵၢၼ်လႆႈလီၼႆယူႇယဝ်ႉ။ မၢႆသွင် ပၼ်ၽွၼ်းလီတေႃႇၽိဝ်ၼိူဝ်ႉၼင် ယွၼ်ႉပိူဝ်ႈၵေႃႇၽီႇၼႆႉ ႁဵတ်းႁႂ်ႈလိူတ်ႈလႆလႅၼ်ႈလႆႈလီသေယဝ်ႉ ယင်းၸွႆႈယွႆႈဢႃႇႁႃႇရလႆႈလီလႄႈ လူတ်းယွမ်းလွင်ႈပဵၼ်တွင်ႉပိၵ်ႉၸိူဝ်းၼႆႉ။ မၢႆသၢမ် ၸွႆႈၵႄႈလွင်ႈမဝ်း ၼႂ်းၵေႃႇၽီႇၼၼ်ႉ မီးၵႃႇၾိၼ်း တေၵႂႃႇၸွႆႈၽိူမ်ႉထႅမ်လွင်ႈႁဵတ်းၵၢၼ်တပ်ႉလႄႈတႂ် ဝၢႆးသေၵိၼ်လဝ်ႈယဝ်ႉ တေၸွႆႈယႃႉလူႉပၼ်ဢႅလ်ႇၵူဝ်ႇႁေႃး ႁႂ်ႈၸိူမ်ပဵၼ်ၼမ်ႉဢွၵ်ႇၵႂႃႇတီႈၼႂ်းတူဝ်ၶိင်းႁဝ်း။ လိူဝ်သေၼၼ်ႉ ယင်းၸွႆႈလူတ်းယွမ်းလႆႈ မိူဝ်ႈပဵၼ်ႁူဝ်မဝ်းၸိူဝ်းၼႆႉ။ မၢႆသီႇ မိူဝ်ႈၵိၼ်ၽၵ်းမီႇႁေႃ တၢင်းၵိၼ်ဢၼ်မီးဢၢႆၸိူဝ်းၼႆႉ သင်ဢၢႆသူပ်းမဵၼ် ပေႃးဝႃႈၼႆၸိုင် ၵိၼ်ပၼ်ၵေႃႇၽီႇ တေလူတ်းယွမ်းမႃးယူႇယဝ်ႉ။ မၢႆႁႃႈ ၵေႃႇၽီႇ ၸွႆႈႁႄႉၵင်ႈပၼ် ၵႅၼ်ႇသႃႇသႆႈလူင်လႄႈ ၵႅၼ်ႇသႃႇတပ်း။ မၢႆႁူၵ်း မိူဝ်ႈၵိၼ်တၢင်းၵိၼ်ဢၼ်ပဵၼ်ၼိူဝ်ႉ မဵဝ်းၶိုတ်းယၢပ်ႇယွႆႈယၢပ်ႇၼႆၸိုင် သင်ၵိၼ်ၵေႃႇၽီႇပၼ် တေႁဵတ်းႁႂ်ႈႁူင်းၶဝ်ႈမီးၼမ်ႉၽၼ်ႉယိူဝ်ႇၼမ်မႃး ၶိုတ်းလႆႈလီမႃးယူႇယဝ်ႉ။ ၵူၺ်းၵႃႈ ပေႃးၵူၼ်းမီးတၢင်းပဵၼ်ႁူင်းၶဝ်ႈတႄႉ ထုၵ်ႇလီၾၢင်ႉယူႇ။ မၢႆၸဵတ်း ၵေႃႇၽီႇၸႅတ်ႈ တေၸွႆႈလူတ်းယွမ်းပၼ်ၵူၼ်းမီးတၢင်းပဵၼ်ႁႅင်းလိူတ်ႈဢေႇ။ မၢႆပႅတ်ႇ ၵေႃႇၽီႇၼၼ်ႉ တေလူတ်းယွမ်းလႆႈၶူဝ်ႇလႅတ်ႉသထရေႃး ဢၼ်မီးၼႂ်းသဵၼ်ႈလိူတ်ႈလႄႈ တေၸွႆႈႁႄႉၵင်ႈလႆႈတၢင်းပဵၼ်ႁူဝ်ၸႂ် ဢိၵ်ႇတင်းသဵၼ်ႈလိူတ်ႈၶႅင်ၸိူဝ်းၼႆႉ။ မၢႆၵဝ်ႈ ႁႄႉၵင်ႈတၢင်းပဵၼ်ယဵဝ်ႈဝၢၼ် ယူႇတီႈၽူႈၶူၼ်ႉၶႂႃႉၶဝ်ႁႃႁၼ်မႃးၼၼ်ႉသေ သင်ၸိူဝ်ႉဝႃႈၵိၼ်ၵေႃႇၽီႇၶၢဝ်းႁိုင်မႃးၼႆၸိုင် တေၸွႆႈငိူင်ႉဝႄႈႁႄႉၵင်ႈပၼ် ယႃႇႁႂ်ႈပဵၼ်တၢင်းပဵၼ်ယဵဝ်ႈဝၢၼ် ဢၼ်လီလိူဝ်ပိူၼ်ႈၼႆႉ ၵေႃႇၽီႇဢၼ်ဢမ်ႇသႂ်ႇၵိူဝ်ဝၢၼ် ဢမ်ႇဝၢၼ်ဢမ်ႇၸဵမ်းၼႆၸိုင် တေႁႄႉၵင်ႈလႆႈလီလိူဝ်သေပိူၼ်ႈယဝ်ႉ။ မၢႆ 10 တေၵုမ်းထိင်းပၼ်ၼမ်ႉၼၵ်းတူဝ်ႁဝ်း။ ဢိင်ၼိူဝ်ၶေႃႈမုၼ်းဢၼ်ၶူၼ်ႉၶႂႃႉမႃး မၢင်တီႈၼၼ်ႉလၢတ်ႈဝႆႉဝႃႈ မဵဝ်းဢၼ်မီးၵႃႇၾိၼ်းၼၼ်ႉ တေၸွႆႈၵုမ်းထိင်းၼမ်ႉၼၵ်းမၼ်းလႆႈ ယွၼ်ႉပိူဝ်ႈတေၵႂႃႇတုမ်ႉတွပ်ႇပၼ် တီႈယႃႉလူႉၶႆမၼ်းၼၼ်ႉ ႁဵတ်းၵၢၼ်လႆႈလီမႃးၼႆယဝ်ႉ။ ၽွၼ်းၸႃႉၵေႃႇၽီႇသမ်ႉ မၢႆၼိုင်ႈ လိူတ်ႈတေသုင်။ ၸွမ်းၼင်ႇၽူႈၶူၼ်ႉၶႂႃႉထတ်းႁၼ် မိူဝ်ႈၵိၼ်ၵေႃႇၽီႇၵွၵ်းၼိုင်ႈၼၼ်ႉ လိူတ်ႈတေသုင်ၶိုၼ်ႈထိုင် 12 ၸူဝ်ႈမူင်း။ ယွၼ်ႉၼၼ် ၵူၼ်းဢၼ်မီးတၢင်းပဵၼ်လိူတ်ႈသုင်ၸိူဝ်းၼႆႉ ဢမ်ႇထုၵ်ႇလီၵိၼ်ၵေႃႇၽီႇ ၽွင်းယၢမ်းမီးလွင်ႈသုၵ်ႉယုင်ႈၶမ်ၸႂ်။ မၢႆသွင် ၼႂ်းၵေႃႇၽီႇၼၼ်ႉ ယွၼ်ႉမီးၵႃႇၾိၼ်းလႄႈ သူင်ႇၽွၼ်းယွၼ်ႈတုမ်ႉထိုင်တီႈသႆႈ တေဢမ်ႇၸုပ်ႇဢဝ်ဝႆႉထၢတ်ႈလဵၵ်း ၶႄႇသီႇယမ်ႇ ၶဝ်ႈၵႂႃႇလဵင်ႉၼႂ်းတူဝ်ႁဝ်းလႆႈ။ ယွၼ်ႉၼၼ် လုၵ်ႈဢွၼ်ႇဢႃႇယု 10 ၶူပ်ႇလူင်းတႂ်ႈၼၼ်ႉ ဢမ်ႇထုၵ်ႇလီပၼ်ၵိၼ်။ မၢႆသၢမ် ၵေႃႇၽီႇႁဵတ်းႁႂ်ႈၵူၼ်းပဵၼ်တၢင်းပဵၼ်ႁူင်းၶဝ်ႈ ပဵၼ်ႁၢႆႉႁႅင်းမႃးလိူဝ်သေၵဝ်ႇ။ ယွၼ်ႉပိူဝ်ႈၼႂ်းႁူင်းၶဝ်ႈတေမီးၼမ်ႉၽၼ်ႉယိူဝ်ႇဢွၵ်ႇၼမ်မႃးလႄႈ ထႅင်ႈႁႅင်းႁႂ်ႈႁူင်းၶဝ်ႈၸဵပ်းႁႅင်းယူႇယဝ်ႉ။ မၢႆသီႇ ၵေႃႇၽီႇႁဵတ်းႁႂ်ႈလုပ်ႇၶွပ်ႈလႆႈ လိူဝ်သေတေယဵဝ်ႈၼမ်ယဝ်ႉ။ သင်ဝႃႈၵိၼ်ၶၢဝ်းႁိုင်မႃးၼႆၸိုင် ထၢတ်ႈၶႄႇသီႇယမ်ႇ ဢၼ်ၸွႆႈလုပ်ႇၵႅၼ်ႇၶႅင်ၼၼ်ႉ တေၸိူမ်ႁၢႆၵႂႃႇၸွမ်းၼႂ်းယဵဝ်ႈလႄႈ ႁဵတ်းႁႂ်ႈလုပ်ႇၶၢတ်ႇထၢတ်ႈၶႄႇသီႇယမ်ႇမႃး လုပ်ႇၶွပ်ႈမႃးလိူဝ်သေၵဝ်ႇ။ မၢႆႁႃႈ ၽူႈယိင်းပႃးတွင်ႉ ဢၼ်ၵိၼ်ၵေႃႇၽီႇၼမ်ၼၼ်ႉ လုၵ်ႈဢွၼ်ႇဢၼ်ယူႇၼႂ်းတွင်ႉ တေယႂ်ႇၶိုၼ်ႈမႃးဢမ်ႇမိူၼ်ၵဝ်ႇလႄႈ တေၸၢင်ႈတူၵ်းလုၵ်ႈလႆႈပႃးယူႇယဝ်ႉ။ မၢႆႁူၵ်း ၵေႃႇၽီႇၼၼ်ႉ တေယႃႉလူႉဝီႇတႃႇမိၼ်ႇ B1 ဢၼ်ၸွႆႈထိင်းသိမ်းပၼ်ၶူင်ႉဢႃႇယုင်ႇ ႁႂ်ႈမၼ်ႈၼိမ်လီၼၼ်ႉသေ သင်ၸိူဝ်ႉဝႃႈ ၵူၼ်းၵေႃႉဢၼ်ၶၢတ်ႇထၢတ်ႈဝီႇတႃႇမိၼ်ႇ B1 ၼၼ်ႉ ဢမ်ႇထုၵ်ႇလီၵိၼ်။ မၢႆၸဵတ်း ပေႃးဝႃႈၵိၼ်ၼမ်ပူၼ်ႉတီႈ ဢမ်ႇၼၼ် ၵိၼ်ၵေႃႇၽီႇဢၼ်သီလမ်ႁႅင်းၼၼ်ႉ တေႁဵတ်းႁႂ်ႈၸႂ်သၼ်ႇ ႁူဝ်ၸႂ်တွတ်ႇဢမ်ႇမၢၼ်ႇ ယူႇယၢပ်ႇ တွင်ႉၶူၼ်ႉၶႆႈႁၢၵ်ႈ ၸိူဝ်းၼႆႉမႃးယူႇယဝ်ႉ။ မၢႆပႅတ်ႇ ပေႃးၵိၼ်ၼမ်ပူၼ်ႉတီႈၸိုင် ၸၢင်ႈပဵၼ်ၵူၼ်းၸပ်းယိၼ်းမႃးယဝ်ႉ တိုတ်းၶၢတ်ႇမၼ်းယၢပ်ႇယူႇ။ မၢႆၵဝ်ႈ ၼႂ်းၵေႃႇၽီႇမီးၵႃႇၾိၼ်း တေၸၢင်ႈႁဵတ်းႁႂ်ႈၼွၼ်းဢမ်ႇလပ်းလႄႈ ဢမ်ႇထုၵ်ႇလီၵိၼ် မိူဝ်ႈတေၼွၼ်း ဢမ်ႇၼၼ် ၵူၼ်းဢၼ်မီးတၢင်းပဵၼ်ၼွၼ်းဢမ်ႇလပ်းၼၼ်ႉၵေႃႈ ဢမ်ႇထုၵ်ႇလီၵိၼ်။ ၼင်ႇႁိုဝ်ႁႂ်ႈပေႃးပဵၼ်ၽွၼ်းလီ တေႃႇၵူၼ်းၵိၼ်ၵေႃႇၽီႇၼၼ်ႉ ဢမ်ႇထုၵ်ႇလီၵိၼ်ပူၼ်ႉ 1 ဝၼ်း ၼိုင်ႈၵွၵ်းသွင်ၵွၵ်းလႄႈ ပေႃးႁႂ်ႈမီးၽွၼ်းလီတႄႉ ၵေႃႇၽီႇၸႅတ်ႈၼႆႉ လီလိူဝ်ပိူၼ်ႈယဝ်ႉ။ သင်ဝႃႈၵိၼ်ၵေႃႇၽီႇၼႆၵေႃႈ ထုၵ်ႇလီမေႃၵိၼ် ႁႂ်ႈပေႃးၵိုင်ႇမႅၼ်ႈၸွမ်းပၢႆးယူႇလီႁဝ်းယူႇယဝ်ႉ။ လႆႈဢိင်ဢဝ်ၶေႃႈမုၼ်းဢၼ်ထိူၼ်ႇလိုၵ်ႉပိၼ်ႇတႅမ်ႈဝႆႉၼၼ်ႉၶႃႈဢေႃႈ။ ၼပ်ႉယမ်ယႃႇၼမ်သေ ၶႃႈႁဝ်းၸၢႆးသၢႆၼုမ်ႇ။